မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 30 ၼႃႇၼေႃႈ လိူၼ်ထူၼ်ႈ 4 2020 ၶႃႈ။ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉၼႃႇၼေႃႈ ၶၢဝ်းယၢမ်း 9 မူင်း 50 ၼႃးထီးၼႃႇၼေႃႈ မႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႃႇၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႃႇၼေႃႈ ၵေႃႈဢွၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်းၼႃႇၼေႃႈ ၶႃႈမႃးတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ် ၸိူဝ်ႉမႅင်း ၶူဝ်ႇဝိတ်ႉ 2019 ဢၼ်ႁၢဝ်ႈႁႅင်းဝႆႉယူႇယၢမ်းလဵဝ်ၼႆႉၼေႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ ၵူၼ်းဢၼ်တိတ်းၸပ်း ယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ မီးယူႇတီႈ 3,230,433 ၵေႃႉၼႆႉၼေႃႈ။ မီးၵူၼ်းလႆႈလူႉႁၢႆတၢႆၵႂႃႇ 228,394 ၵေႃႉၶႃႈ။ မိူင်းထီႉၼိုင်ႈၼႆႉၼေႃႈ မိူင်းဢမေႇရိၵၢၼ်ႇၼႆႉၼေႃႈ မီးၵူၼ်းတိတ်းၸပ်း ယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ယူႇတီႈ 1,064,572 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇ 61,669 ၵေႃႉၶႃႈ။ မိူင်းထီႉသွင်ၼႆႉၼေႃႈ မိူင်းသပဵၼ်းၼႆႉၼေႃႈ မီးၵူၼ်းတိတ်းၸပ်း ယေႃးၵႃႇတၢင်းပဵၼ်ယူႇတီႈ 236,899 ၵေႃႉ။ မီးၵူၼ်းလႆႈလူႉႁၢႆတၢႆၵႂႃႇ 24,275 ၵေႃႉၶႃႈ။ မိူင်းထီႉသၢမ် မိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၸပ်း ယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ယူႇတီႈ 200,000 ၼႆႉၼေႃႈ 3,591 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉၼႆႉၼေႃႈ 27,682 ၵေႃႉၶႃႈ။ ဢေႃႈၶႃႈ တေလႆႈႁၼ်ဝႃႈ ဝၼ်းမိူဝ်ႈၼႆႉၼႆႉၼေႃႈ ယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ဢၼ်ႁၢဝ်ႈႁႅင်းယူႇယၢမ်းလဵဝ်ၼႆႉၼေႃႈ ထူဝ်ႈလူၵ်ႈၵမ်ႇၽႃႇၼႆႉၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇတီႈ 3 လၢၼ်ႉပၢႆၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇၼႂ်းၵမ်ႇၽႃႇၼႆႉ 200,000 ပၢႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ယေႃးၵႃႇတၢင်းပဵၼ် တီႈဢၼ် တိုၵ်ႉလႆႈၵူဝ်လႆႈႁႄ ယူႇႁင်းၽႂ်ႁင်းမၼ်း ဢမ်ႇဝႃႈဝၢၼ်ႈလႂ် ဢမ်ႇဝႃႈမိူင်းလႂ်ၶႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ဝၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇတီႈ 150 ၵေႃႉၼႆႉၼေႃႈ။ မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ႁၢႆလီၶိုၼ်းၼႆႉၼေႃႈ 27 ၵေႃႉၶႃႈ။ မီးၵူၼ်းလႆႈလူႉႁၢႆတၢႆၵႂႃႇ ႁူၵ်းၵေႃႉယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆး ဝၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ယူႇတီႈ 2,954 ၵေႃႉ၊ ႁၢႆလီၶိုၼ်း 2,684 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 54 ၵေႃႉယဝ်ႉၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ မိူင်းထႆး မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇတီႈ 2,954 ၵေႃႉ၊ ႁၢႆလီၶိုၼ်းယဝ်ႉ 2,684 ၵေႃႉ၊ လႆႈလူႉတၢႆၵႂႃႇ 54 ၵေႃႉၶႃႈ။ မိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇတီႈ 150 ၵေႃႉ၊ ႁၢႆလီၶိုၼ်း 27 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ ႁူၵ်းၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ယေႃးၵႃႇတၢင်းပဵၼ် တီႈဢၼ် တိုၵ်ႉလႆႈၵူဝ်ယူႇ ႁင်းၽႂ်ႁင်းမၼ်းၼႆႉၼေႃႈ။ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ ၵွပ်ႈဝႃႈ မၼ်းဢမ်ႇပႆႇႁၢႆၵႂႃႇတၢင်းလႂ်ႁႃႉ ဝၼ်းမိူဝ်ႈၼႆႉၼႆႉၼေႃႈ တိုၵ်ႉမီးလႄႈ တိုၵ်ႉယူႇၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉယူႇၼႆႉၼေႃႈ။ သင်ဝႃႈဝၼ်းလႂ် မီးယႃႈ တႃႇတေမႃးယူတ်းယႃမၼ်း ႁႂ်ႈပေႃးႁၢႆၵႂႃႇၵမ်းလဵဝ် ဢမ်ႇၼၼ် မီးဝၵ်ႉသိၼ်း တႃႇတေႁႄႉၵင်ႈ တၢင်းပဵၼ်ယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 လႆႈယဝ်ႉၼႆ ဝၼ်းမိူဝ်ႈၼၼ်ႉၵေႃႈ ႁဝ်းၶႃႈတေလွတ်ႈၽေးလႄႈ တေဢမ်ႇလႆႈၵူဝ်ၼႆၼေႃႈ။ ဝၼ်းမိူဝ်ႈၼႆႉၵေႃႈ တိုၵ်ႉလႆႈၵူဝ်ယူႇၶႃႈ၊ ယႃႇဝႆႉမဝ်မၢင်ၵၼ်ၼႆၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၼေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈလႆႈလူင်းၵူတ်ႇထတ်းပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၼိုင်ႈ ဝဵင်းလၢႆးၶႃႈ၊ သွင် ဝဵင်းမိူင်းၵိုင်ၼႆႉၼေႃႈ၊ သၢမ် ဝဵင်းပုင်ႇပႃႇၶႅမ်၊ သီႇ ဝဵင်းလၢင်းၶိူဝ်း၊ ႁႃႈ ဝဵင်းပၢင်လူင်၊ ႁႃႈၸႄႈဝဵင်းၼႆႉၼေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 2020 ၶႃႈ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼေႃႈ လႆႈဢဝ်ၼမ်ႉယႃႈၶႃႈၸိူဝ်ႉမႅင်း သိတ်ႉပၼ်ၸွမ်းၼႂ်းဝၢၼ်ႈၼႂ်းဢိူင်ႇ မိူင်းႁၢင် ၸႄႈဝဵင်းပုင်ႇပႃႇၶႅမ်ၼႆႉၼေႃႈ။ ထႅင်ႈၽၢႆႇၼိုင်ႈသမ်ႉ ႁူမ်ႈမိုဝ်းတင်းမေႃယႃၽၢႆႇပၢႆးယူႇလီ လူင်ပွင်ၸိုင်ႈသေ ၵူတ်ႇထတ်းပၼ်ပၢႆးယူႇလီ ပၼ်ၵႂၢမ်းႁူႉၵဵဝ်ႇလူၺ်ႈ ၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်းၼႆႉၼေႃႈ ၸႄႈဝဵင်းလၢင်းၶိူဝ်း တႃႇ 532 ၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 2020 ပူၼ်ႉမႃးၵေႃႈ လႆႈၵူတ်ႇထတ်းပၼ်ပၢႆးယူႇလီ လႄႈ ပၼ်ၵႂၢမ်းႁူႉလူၺ်ႈ ၶူဝ်ႇဝိတ်ႉ 2019 တီႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းလၢႆးၶႃႈ တႃႇ 315 ၵေႃႉ၊ ၸႄႈဝဵင်းမိူင်းၵိုင် ထႅင်ႈ 138 ၵေႃႉ၊ ၸႄႈဝဵင်းပၢင်လူင် ထႅင်ႈ 220 ၵေႃႉၶႃႈ။ ယူႇလီ ယူႇတီႈလူင်ပွင်ၸိုင်ႈသေ ၵူတ်ႇထတ်းပၼ်ပၢႆးယူႇလီၵူၼ်းမိူင်း တႃႇ 287 ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈလီၼႆႉ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တေလႆႈႁူႉလႆႈႁၼ်ၼႆႉၼေႃႈ လွင်ႈတၢင်းပဵၼ်ၸိူဝ်းယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼေႃႈ။ သင်ဝႃႈ ၽႂ်လႂ်မီးဢမ်ႇမီး ပဵၼ်ဢမ်ႇပဵၼ်ၼႆႉၼေႃႈ သင်ဝႃႈႁဝ်းၶႃႈဢမ်ႇလႆႈၵူတ်ႇထတ်း ဢမ်ႇလႆႈၸႅတ်ႈတူၺ်းၼႆၵေႃႈ တေဢမ်ႇႁူႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ႁူဝ်ပဝ်ႈလူင်ၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၸွမ်သိုၵ်းလူင်ယွတ်ႈသိုၵ်းၼေႃႈ လၢတ်ႈဝႃႈ လူင်ပွင်ၸိုင်ႈတေဢဝ်ဢႃႇၼႃႇ ဢၼ်ယိပ်းၵမ်ဝႆႉ ပီယၢဝ်းၶၢဝ်းႁိုင် ၸႅၵ်ႇပၼ်ၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်ၼၼ်ႉ မၼ်းဢမ်ႇငၢႆႈငၢႆႈဝႃႈၼႆၼႆႉၼေႃႈ။ မိူဝ်ႈဝႃးဝၼ်းထီႉ 29 လိူၼ်ထူၼ်ႈ 4 2020 ၶႃႈ လိူၼ် 6 မႂ်ႇ 8 ၶမ်ႈ ပီတႆး 2114 ၼီႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၼႆႉၼေႃႈ ၸွမ်သိုၵ်းလူင်ယွတ်ႈသိုၵ်း လၢတ်ႈတီႈၼႂ်းလၢႆးၵၢၼ် မႄႈႁၵ်ႉၽွမ်ႉၸွႆႈ ဝႃႈၼႆႉၼေႃႈ ၼႂ်းၸဵတ်းၸႄႈဝဵင်းၼၼ်ႉၼႃႇ ၸၢဝ်းၶိူဝ်း ၶႂ်ႈႁႂ်ႈမီးလူင်ပွင်ၸိုင်ႈၵၢင် လႄႈ လူင်ပွင်ၸိုင်ႈ ၸႅၵ်ႇပၼ်သုၼ်ႇလႆႈ တႅပ်းတတ်းတၢင်းၶေႃၼႆႉၼေႃႈ။ ဢၼ်ၼႆႉ မၢၼ်ႈၶဝ် ဢမ်ႇၶႂ်ႈပၼ်သေဢိတ်းၼႆႉၼေႃႈ ၵွပ်ႈပိူဝ်ႈၶဝ်မႆႈၸႂ်ယူႇဢၼ်ၼိုင်ႈ မၢၼ်ႈလႄႈၸၢဝ်းၶိူဝ်း တိုၵ်းၵၼ်မႃး ပီယၢဝ်းၶၢဝ်းႁိုင်သေ မၼ်းတႅၵ်ႇၸတ်းထိုင် ၼႂ်းၸႂ်ၵၼ်ဝႆႉ။ ပေႃးမၢၼ်ႈပၼ်သမ်ႉ ၵူဝ်ၸၢဝ်းၶိူဝ်း ၶိုၼ်းသိုပ်ႇသိမ်းဢႃႇၼႃႇၶဝ်လႄႈ ၵူဝ်ဢႃႇၼႃႇၶဝ်လဵၵ်ႉလူင်းၵႂႃႇ။ ပေႃးတူၺ်းၼႂ်းၸၢဝ်းၶိူဝ်းၼႆႉ ၶႂ်ႈႁႂ်ႈမိူင်းႁူမ်ႈတုမ် မၼ်ႈၵိုမ်းသေ ႁႂ်ႈၸႅၵ်ႇတႃႇပၼ်ၵၼ်လႄႈ ပူၵ်းပွင်ၵႂႃႇၼႂ်းပိုၼ်ႉတီႈၽႂ်မၼ်းၼႃႇ ဢၼ်ၶႂ်ႈလူႉၵွႆၵႂႃႇၼႆၼၼ်ႉ ဢမ်ႇမီးၽႂ်။ ၼႂ်းၽူႈဢွၼ်ႁူဝ် 10 ၸုမ်း ၸိူဝ်းလူင်းလၢႆးမိုဝ်း NCA ၼၼ်ႉၵေႃႈ ၶတ်းၸႂ်ႁဵတ်းတႃႇလွင်ႈငမ်းယဵၼ် ၽၢႆႇဢၼ်လူဝ်ႇပၼ်ၼၼ်ႉၵေႃႈ ႁႃလၢႆးလဵင်ႉ ႁႃလၢႆးၵႄႈ ႁႃလၢႆးယွၵ်ႇ တႃႇသေႇ။ လူင်ပွင်ၸိုင်ႈလႄႈ သိုၵ်းမၢၼ်ႈ ၶႂ်ႈႁႂ်ႈၸုမ်းလူင်းလၢႆးမိုဝ်း NCA 10 ၸုမ်း ႁဵတ်းၸွမ်းၼင်ႇၵၢင်ၸႂ်ၶဝ် ဢမ်ႇၶႂ်ႈႁဵတ်း ဢမ်ႇၶႂ်ႈယွမ်းပၼ် ၸွမ်းၼင်ႇၵၢင်ၸႂ် ၸုမ်းလူင်းလၢႆးမိုဝ်း NCA 10 ၸုမ်း တုၵ်းယွၼ်းသေ ၶႂ်ႈလႆႈၶႂ်ႈပဵၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းႁၼ်တႅၵ်ႇလႅင်းယဝ်ႉ ၵွပ်ႈၶဝ်ယိပ်းဢႃႇၼႃႇမႃးႁိုင်ယဝ်ႉလႄႈ ဢမ်ႇၶႂ်ႈၽႄဢႃႇၼႃႇပၼ်ၸၢဝ်းၶိူဝ်း တႃႇတေပွႆႇၽႃႈဢႃႇၼႃႇ ႁႂ်ႈပဵၼ်သုၼ်ႇလႆႈတႅပ်းတတ်းတၢင်းၶေႃ တီႇမူဝ်ႇၶရေႇသီႇ ၾႅတ်ႇတရႄႇ ၸိူဝ်းၼႆႉ မၼ်းဢမ်ႇငၢႆႈငၢႆႈ။ ၸၢဝ်းၶိူဝ်းၸိူဝ်းတိုၵ်ႉယူႇၼႆႉ တိုၵ်ႉတ တႃႇလႆႈသုၼ်ႇ လႆႈတႅပ်းတတ်းႁင်းၶေႃ ၼႂ်းၵၢၼ်မိူင်းၼၼ်ႉၵေႃႈ ဢၼ်ႁဝ်းယွၼ်းၼၼ်ႉ လူင်ပွင်ၸိုင်ႈပႆႇပၼ်ၼႃႇ ၵူၼ်းမိူင်းၼႆႉ မီးၵေႃႉထုၵ်ႇယွၼ်းလႄႈ ၵေႃႉထုၵ်ႇပၼ်ၵူၺ်းဢႃႈ။ မိူဝ်ႈလဵဝ် ႁဝ်းပဵၼ်ၽၢႆႇယွၼ်းဢႃႈ ၵွပ်ႈပိူဝ်ႈ ဢႃႇၼႃႇ မီးၼႂ်းမိုဝ်းၶဝ်ဢႃႈ။ ဢၼ်ယွၼ်းၼၼ်ႉၵေႃႈ ပဵၼ်ဢႃႇၼႃႇ တႃႇတေပူၵ်းပွင်ၽႅၼ်ႇလိၼ်ၸိုင်ႈတႆး ၵွပ်ႈပိူဝ်ႈတႃႇလႆႈမႃးဢႃႇၼႃႇဢၼ်ၼႆႉယဝ်ႉ ၵဝ်ၶႃႈၸင်ႇဢမ်ႇယၢမ်ႈဝၢင်းၶိူင်ႈပၼ် လႄႈ ဢမ်ႇယွမ်းၵူမ်ႈႁူဝ်ယူႇတႂ်ႈသိုၵ်းမၢၼ်ႈ တေႃႇထိုင်ဝၼ်းမိူဝ်ႈၼႆႉ ၼႆႁႃႉၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းပဵၼ် ၵူၼ်းၵူႈၵေႃႉ လူဝ်ႇလႆႈဝူၼ်ႉ လူဝ်ႇလၢတ်ႈ လူဝ်ႇႁဵတ်း။ ၽႅၼ်ႇလိၼ်ဝၢၼ်ႈမိူင်းၼႆႉ မၼ်းပဵၼ်ၽႅၼ်ႇလိၼ်တႃႇၸိူဝ်ႉၸၢတ်ႈႁဝ်းၶႃႈတင်းသဵင်ႈဢႃႈ။ ပေႃးငဝ်းလၢႆးဝၢၼ်ႈမိူင်းလီၶိုၼ်ႈမႃး ႁဝ်းလႆႈႁူမ်ႈၵၼ်ၼႃႇ ၸၢမ်ႇတင်းသဵင်ႈ။ ပေႃးမိူင်းလူႉမႃးၵေႃႈ ၸဝ်ႈၵဝ်ႇဢမ်ႇႁဵတ်းၵၢၼ်ဝၢၼ်ႈမိူင်းသေတႃႉ ပႃးၸဝ်ႈၵဝ်ႇၵေႃႉၼိုင်ႈယူႇ ဢၼ်တေၸၢင်ႈထူပ်းၺႃးၽေး ဢၼ်လူႉ ဢၼ်တူၵ်း ဢၼ်မၢတ်ႇၸဵပ်းတၢႆဢႃႈ သုမ်းၶူဝ်းၶွင်ဢႃႈ လႆႈပၢႆႈၸိူဝ်းၼႆႉ ဢၼ်ၼႆႉ ႁဝ်းယႃႇပေလိုမ်း ၼႆ လၢတ်ႈၵႂႃႇၼင်ႇၼႆယဝ်ႉဢႃႈ။ လိူဝ်ၼၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းတွင်ႈထၢမ်မႃး တီႈၼႂ်းလၢႆးၵၢၼ် မႄႈႁၵ်ႉၽွမ်ႉၸွႆႈ ၵဵဝ်ႇလူၺ်ႈလွင်ႈၵၢၼ်သိုၵ်းၵၢၼ်မိူင်းဢႃႈ လွင်ႈႁႅင်းၵၢၼ်ယၢၼ်မိူင်းၸိူဝ်းၼႆႉဢႃႈ ၸွမ်သိုၵ်းလူင် ယွတ်ႈသိုၵ်း လႆႈတွပ်ႇပၼ်ၵႂၢမ်းထၢမ်ၵႂႃႇယူႇၼႆယဝ်ႉ ၼႆၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ၵဵဝ်ႇလူၺ်ႈလွင်ႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆႉၼေႃႈ ႁဝ်းၶႃႈတေမႃးပႂ်ႉတပ်ႉသိုၵ်း လၢႆလၢႆၵူၺ်းၵေႃႈဢမ်ႇပဵၼ်ၼႆႉၼေႃႈ ႁဝ်းၶႃႈတေမႃးပႂ်ႉပႃႇတီႇၵၢၼ်မိူင်း လၢႆလၢႆၵေႃႈဢမ်ႇပဵၼ်ၶႃႈ။ ႁဝ်းၶႃႈတေမႃးပႂ်ႉၵူၼ်း ၵေႃႉၼိုင်ႈၵေႃႉလဵဝ်ၼႆႉၼေႃႈ တႃႇႁဵတ်းၵၢၼ်ဝၢၼ်ႈမိူင်းသေ လႆႈၶိုၼ်းမႃးဝၢၼ်ႈမိူင်းႁဝ်းၶႃႈၼႆႉၵေႃႈဢမ်ႇပဵၼ်ၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ၵူႈၵေႃႉၵူႈၵူၼ်း ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉ ႁဝ်းၶႃႈမီးၼႃႈတီႈပုၼ်ႈၽွၼ်း ႁင်းၽႂ်မၼ်းၶႃႈ လူဝ်ႇလႆႈမႃးၸွႆႈၵၼ်ၼႆႉၼေႃႈ ႁဵတ်းၸိူင်ႉႁိုဝ် ႁႂ်ႈပေႃးလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း ႁႂ်ႈႁဝ်းၶႃႈလႆႈမီးလွင်ႈပူၵ်းပွင်ဝၢၼ်ႈမိူင်း ႁင်းၵူၺ်းလႄႈႁင်းၶေႃၼႆႉၼေႃႈ ႁဝ်းၶႃႈတေဢမ်ႇလႆႈယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ် မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈၵေႃႈလႆႈႁူႉလႆႈႁၼ်ၵၼ်ယဝ်ႉဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈထုၵ်ႇၶီႇၼဵၵ်းတဵၵ်းတဵင်မႃး ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၼႆႉၼေႃႈ ၼႆႉႁဝ်းၶႃႈ လီဢွၼ်ၵၼ်ပွင်ႇၸႂ် ႁင်းၽႂ်ႁင်းမၼ်းသေလႄႈ မႃးၸွႆႈၵၼ် ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈႁႃႉ ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ်ၼႆ မၼ်းၵေႃႈ တေဢမ်ႇပဵၼ်မႃးလႆႈႁႃႉ ဢမ်ႇမီးသင်ၼႆၼေႃႈ တီႈတေလႆႈမႃး ငၢႆႈငၢႆႈၼႆၼေႃႈ။ မိူၼ်ၼင်ႇႁဝ်းၶႃႈ ၶႂ်ႈပဵၼ်သထေးၵူၼ်းမီး သင်ဝႃႈႁဝ်းၶႃႈ ဢမ်ႇၶႂ်ႈတုၵ်ႉၶ ဢမ်ႇၶႂ်ႈယၢပ်ႇ မၼ်းၵေႃႈ ဢမ်ႇပဵၼ်မႃးလႆႈၶႃႈ။ မိူၼ်လွင်ႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း သင်ႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ် ဢမ်ႇၸွႆႈၵၼ်ၼႆၼေႃႈ ႁဵတ်းၵူႈလၢႆးလၢႆး ၵူႈပၢႆးပၢႆး သင်ဝႃႈၶႃႈ ဢမ်ႇႁဵတ်းၸိူင်ႉၼႆၼႆၼေႃႈ မၼ်းၵေႃႈ တေဢမ်ႇလႆႈၶိုၼ်းမႃးယဝ်ႉၼႆၼေႃႈ ဝၢၼ်ႈမိူင်းတႆးၵွၼ်းၶေႃၼႆၼေႃႈ။ ၵေႃႈမိူၼ်ၼင်ႇၵူႈဝၼ်းၼႆႉၵေႃႈ တူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ဝႆႉယူႇၼႆၼေႃႈ။ ႁဝ်းၶႃႈ လူဝ်ႇလႆႈပွင်ႇၸႂ် ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ႁဝ်းၶႃႈ လူဝ်ႇဢွၼ်ၵၼ်တူင်ႉတူဝ်တူင်ႉတိုၼ်ႇ ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆၶႃႈၼေႃႈ။ မိူၼ်ၼင်ႇႁဝ်းၶႃႈ မီးၵူၼ်းမေႃလိၵ်ႈမေႃလၢႆး ၸဝ်ႈပၢႆးပိင်ႇၺႃႇၶဝ်ၼႆၶႃႈၼေႃႈ ၼမ်ၼမ်ၵေႃႈလီၼႆၶႃႈၼေႃႈ။ မီးၵူၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ၼမ်ၼမ်ၵေႃႈ ပဵၼ်လွင်ႈလီထႅင်ႈလွင်ႈၼိုင်ႈမိူၼ်ၵၼ်ၼႆၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ လူဝ်ႇၸွႆႈၵၼ်ယဝ်ႉၼႆၼေႃႈ။ ယႃႇပေပႂ်ႉၶၢဝ်းယၢမ်းလႄႈ ယႃႇပႂ်ႉၵူၼ်းၵေႃႉလႂ်ၵေႃႉၼိုင်ႈ ယႃႇပႂ်ႉၸုမ်းလႂ်ယဝ်ႉၸုမ်းၼိုင်ႈၼႆၼေႃႈ။ ႁဝ်းၶႃႈ လူဝ်ႇလႆႈမႃးၽွမ်ႉႁူမ်ႈလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 4 ၶႃႈ။ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းသိုၵ်း မၢၼ်ႈလႄႈ သိုၵ်းရၶႅင်ႇ ပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ပဵၵ်ႉသမ်ႉဝႃႈ လၢႆလၢႆမိူင်းၼႆႉၼေႃႈ ဢွၵ်ႇလိၵ်ႈတိုၵ်းသူၼ်း ႁႂ်ႈၵိုတ်းပၢင်တိုၵ်းသေတႃႉ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ယဝ်ႉ ဢမ်ႇယဝ်ႉဢမ်ႇဝၢႆးၼႆႉၼေႃႈ။ ၽွင်းတၢင်ၵူႈမိူင်းမိူင်း ဢၼ်မီးတီႈၼႂ်းမိူင်းႁူမ်ႈတုမ် ဢွၵ်ႇလိၵ်ႈတိုၵ်းသူၼ်း ႁႂ်ႈၵိုတ်းပၢင်တိုၵ်း ၼႂ်းမိူင်းႁူမ်ႈတုမ်သေတႃႉၵေႃႈ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA တိုၵ်ႉပဵၼ်ပၢင်တိုၵ်းၵၼ် ၼႂ်းမိူင်းရၶႅင်ႇ ၼႂ်းမိူင်းၶျၢင်းသေ မီးၵူၼ်းမိူင်းလႆႈမၢတ်ႇၸဵပ်း လူႉတၢႆတင်းၼမ်။ မိူဝ်ႈဝၼ်းထီႉ 28 ၼႆႉၼေႃႈ လိူၼ်ထူၼ်ႈ 4 2020 ၶႃႈ လိူၼ် 6 မႂ်ႇ 7 ၶမ်ႈၼႆႉၼေႃႈ ပီတႆး 2114 ၼီႈ ၶၢဝ်းယၢမ်း ၵၢင်ၼႂ် မွၵ်ႈ 10 မူင်းၼၼ်ႉၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ၸွမ်းသၼ်လွႆ ႁိမ်းဝၢၼ်ႈၵျွၵ်ႉမေႃႇ ၸႄႈဝဵင်းမိၼ်းပျႃးသေ ၽၢႆႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႅင်းမီႈ ၶဝ်ႈယိုဝ်းၸွႆႈ ၼႂ်းဢွင်ႈတီႈပဵၼ်ပၢင်တိုၵ်းလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်တင်းဝၼ်း။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 2020 လိူၼ် 6 မႂ်ႇ 5 ၶမ်ႈ ပီတႆး 2114 ၼီႈ ယၢမ်းႁူဝ်ၶမ်ႈ 4 မူင်းပၢႆ မၢၵ်ႇတႅၵ်ႇတီႈၼႂ်းၸႄႈဝဵင်းမွၵ်ႉဢူးလႄႈ သိုၵ်းမၢၼ်ႈ တပ်ႉ ၶမယ 540 ဢဝ်ၵွင်ႈလူင် ၵွင်ႈဢွၼ်ႇ ယိုဝ်းၶဝ်ႈၼႂ်းဝဵင်း ၶၢဝ်းတၢင်း 1 ၸူဝ်ႈမူင်းပၢႆသေ ၸၢၵ်ႈမၢၵ်ႇ တိူဝ်ႉၸပ်းၺႃးၵူၼ်းမိူင်း ဢူးငီႇငီႇမွင်ႇၼႆႉၼေႃႈ ၸဝ်ႈၶွင်လၢၼ်ႉၶဝ်ႈၽၵ်း လၢတ်ႈဝႃႈ သိုၵ်းမၢၼ်ႈယိုဝ်းၵွင်ႈလူင် ၵွင်ႈဢွၼ်ႇ ၶဝ်ႈၼႂ်းဝဵင်းသေ မၢၵ်ႇလူင်မႃးတူၵ်းတီႈလၢၼ်ႉႁဝ်းၶႃႈလႄႈ ၸၢၵ်ႈမၢၵ်ႇ တိူဝ်ႉၸပ်းၺႃး ၵူၼ်းဢၼ်မီးၼႂ်းလၢၼ်ႉႁႃႈၵေႃႉ ပႃးတူဝ်ၶႃႈႁဝ်းၵေႃႉၼိုင်ႈ ဝႃႈၼႆ။ ၵူၼ်းမိူင်း ၸိူဝ်းမၢတ်ႇၸဵပ်း ယွၼ်ႉၸၢၵ်ႈမၢၵ်ႇလူင်ၼႆႉ လႆႈၵႂႃႇယူတ်းယႃတူဝ် တီႈႁူင်းယႃလူင်ပွင်ၸိုင်ႈ မွၵ်ႉဢူးသေ ၵဵဝ်ႇလူၺ်ႈလွင်ႈၵူၼ်းမိူင်း လႆႈမၢတ်ႇၸဵပ်း ယွၼ်ႉၸၢၵ်ႈမၢၵ်ႇၼႆႉ သိုၵ်းမၢၼ်ႈလႄႈ သိုၵ်းရၶႅင်ႇ ဢမ်ႇယွမ်းႁပ်ႉဝႃႈ ပဵၼ်ၽႂ်ႁဵတ်းသေ ၼႄးၵၼ်ၵႂႃႇၵႂႃႇမႃးမႃးၼႆယူႇယဝ်ႉ။ ၼႂ်းဝၼ်းထီႉ 26 ၵူၺ်းၼင်ႇၵဝ်ႇ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ၸွမ်းသၼ်လွႆ ႁိမ်းဝၢၼ်ႈၵၢၼ်ႉၵေႃႇမၢႆႇၼႆႉၼေႃႈ ၸႄႈဝဵင်းပူႇတီႇတွင်ႇသေ မၢၵ်ႇလူင် တူၵ်းၶဝ်ႈၼႂ်းဝၢၼ်ႈ ဢမ်ႇထၢတ်ႇဢမ်ႇဝၢႆး လႄႈ မီးလုၵ်ႈဢွၼ်ႇယိင်းၵေႃႉၼိုင်ႈ ဢႃႇယု 13 ၶူပ်ႇ တိူဝ်ႉၸပ်းၺႃးၸၢၵ်ႈမၢၵ်ႇ ဝႃႈၼႆ။ တင်ႈတႄႇဝၼ်းထီႉ 26 ၼႆႉၼေႃႈ လိူၼ်ထူၼ်ႈ 2 ၶႃႈ ထိုင်ဝၼ်းထီႉ 27 ၼႆႉၼေႃႈ လိူၼ်ထူၼ်ႈ 4 2020 ၶႃႈ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် တီႈၼႂ်းမိူင်းရၶႅင်ႇ လႄႈ မိူင်းၶျၢင်းသေ ၵူၼ်းမိူင်းလႆႈတၢႆယွၼ်ႉပၢင်တိုၵ်း မွၵ်ႈ 100 ၵေႃႉ ဢၼ်မၢတ်ႇၸဵပ်းသမ်ႉမီး 220 ၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 2020 လုမ်းၽွင်းတၢင် မိူင်းဢေႃႉသတြေးလီးယႃး မိူင်းၶႅၼ်ႇၼႃႇတႃႇၼႆႉၼေႃႈ မိူင်းဢမေႇရိၵၢၼ်ႇ မိူင်းယူႇၶရဵၼ်းၼႆႉၼေႃႈ မိူင်း ယိူဝ်ႇရမၼီႇၼႆႉၼေႃႈ လႄႈ လုမ်းၽွင်းတၢင်ထႅင်ႈလၢႆလၢႆမိူင်း ဢၼ်မီးၼႂ်းမိူင်းႁူမ်ႈတုမ် ဢွၵ်ႇလိၵ်ႈတိုၵ်းသူၼ်း ႁႂ်ႈလႆႈၵိုတ်းပၢင်တိုၵ်း ၼႂ်းမိူင်းႁူမ်ႈတုမ်ၼႆယဝ်ႉ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉၼေႃႈ ၼႂ်းမိူင်းႁူမ်ႈတုမ်ၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်းရၶႅင်ႇၼႆႉၼေႃႈ ပဵၵ်ႉသမ်ႉဝႃႈ လုမ်းၽွင်းတၢင်မိူင်း ၵူႈမိူင်းမိူင်းၼႆႉၼေႃႈ ဢၼ်ယူႇဝႆႉၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇတိုၵ်းသူၼ်း ႁႂ်ႈၵိုတ်းလိုဝ်ႈပၢင်တိုၵ်းဝႆႉၼေႃႈ ၸူဝ်ႈၶၢဝ်း တၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 တိုၵ်ႉႁၢဝ်ႈႁႅင်းယူႇယၢမ်းလဵဝ်ၼႆႉၼေႃႈ။ ၵူၺ်းၵႃႈ သိုၵ်းမၢၼ်ႈလႄႈ သိုၵ်းရၶႅင်ႇၼႆႉၵေႃႈ တိုၵ်ႉပဵၼ်ပၢင်တိုၵ်းၵၼ်ယူႇ ဢမ်ႇထၢတ်ႇဢမ်ႇဝၢႆးၼႆႉၼေႃႈ ၶိုၼ်းၶိုၼ်းဝၼ်းဝၼ်းၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၶဝ်ဢမ်ႇဢဝ်သႂ်ႇၸႂ်လႄႈ ဢမ်ႇသူၼ်ၸႂ်ၼႆႉၼေႃႈ တႃႇတေထွမ်ႇၵႂၢမ်း တီႈၽွင်းတၢင်ၵူႈမိူင်းမိူင်း ဢၼ်မီးယူႇၼႂ်းမိူင်းႁူမ်ႈတုမ်ၼႆႉၼေႃႈ တိုၵ်းသူၼ်းႁႂ်ႈၵိုတ်းလိုဝ်ႈ ၵိုတ်းယင်ႉပၢင်တိုၵ်းဝႆႉသေၼႆႉၼေႃႈ ၸူဝ်ႈၶၢဝ်း တၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 တိုၵ်ႉႁၢဝ်ႈႁႅင်းယူႇယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပၢင်တိုၵ်းၵေႃႈ ယင်းပႆႇယဵၼ်ၼႆႉၼေႃႈ တိုၵ်ႉမီးယူႇၵူႈမိုဝ်ႉ ယဝ်ႉၵေႃႈ ၵူႈဝၼ်းၶႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉလႆႈတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈ သင်ဝႃႈ ပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်းၼႆႉၼေႃႈ ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇယဝ်ႉၼႆၵေႃႈ ဢွၼ်ၵၼ်ၵူတ်းတိတ်းတၢမ်းဝႆႉၼႆႉၼေႃႈ။ ၼႆႉ ၶႃႈၸၢႆးယွတ်ႈၼုမ်ႇၼႆႉၵေႃႈ တေလႆႈမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈတင်းၼမ်ၶႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈၶဝ်ႈမႃး ၵူတ်းလၢႆႉၼေႃႈ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။